မႂ်ႇသုင်ထိုင်ပီႈၼွင်ႉၽူႈထွမ်ႇငိၼ်းၶၢဝ်ႇငၢဝ်းႁဝ်းၶဝ် တင်းမူတ်းတင်းသဵင်ႈယူႇၶႃႈ။ မိူဝ်ႈၼႂ်းဝၼ်းထီႉ 1 4 လိူၼ် ပီ 2025 ၼႆႉ ၶႃႈႁဝ်းတေဢဝ်ၶၢဝ်ႇငၢဝ်းပွတ်းၼႆႉသေ မႃးတေႃႉတႆႇၶႆႈၼႄပၼ် ႁႂ်ႈပီႈၼွင်ႉၽူႈထွမ်ႇငိၼ်းႁဝ်းၶဝ် လႆႈဢွၼ်ၵၼ်ထွမ်ႇငိၼ်းၶၢဝ်ႇငၢဝ်းၵႂႃႇၸွမ်းၵၼ်ၶႃႈဢေႃႈ။ ဝၼ်းထီႉ 1 4 လိူၼ် ပီ 2025 မိူဝ်ႈယၢမ်းၵၢင်ၼႂ် မွၵ်ႈ 1 မူင်းပၢႆ ၾႆးမႆႈႁိူၼ်းၸဝ်ႈၶွင်လၢၼ်ႉၶၢႆၶိူင်ႈသၢင်ႇၵၢၼ်း တီႈၽၢႆႇဢွၵ်ႇၵၢတ်ႇ ဝဵင်းပၢင်လူင် ၵူၼ်းလူႉတၢႆ ယိင်းသွင်ၵေႃႉ ၸၢႆးၼိုင်ႈၵေႃႉ ဝႃႈၸိူင်ႉၼင်ႇၼႆၶႃႈဢေႃႈ။ ၶေႃႈမုၼ်းယွႆႈယမ်မၼ်းတႄႉ ဢၼ်လႆႈလူႉလႆႈသုမ်းၸႃႉၵႂႃႇၸိူဝ်းၼၼ်ႉတႄႉ ပႆႇလႆႈႁူႉတႅတ်ႈတေႃး တင်းမူတ်းတင်းသဵင်ႈ ဝႃႈၸိူင်ႉၼင်ႇၼႆၶႃႈ။ ၼႂ်းဝၼ်းထီႉ 1 4 လိူၼ် ပီ 2025 ၼၼ်ႉၵူၺ်းၼင်ႇၵဝ်ႇၶႃႈ ၸုမ်းၸွႆႈထႅမ်ၶဝ် လႆႈတႅမ်ႈတၢင်ႇမွၵ်ႇဝႆႉဝႃႈ ႁိူၼ်းတိုၵ်းလူင်ၵူၼ်ႇၵႂႃႇသေ ၼႂ်းၵႃႈမုင်ႉႁေႃႁိူၼ်း ၵဝ်ႈၵေႃႉၼၼ်ႉ တႃႇပႅတ်ႇၵေႃႉတႄႉ ယွၵ်းယွႆး တိၼ်မိုဝ်းႁၵ်း မၢတ်ႇၸဵပ်းလူႉတၢႆၵႂႃႇမူတ်းသေတႃႉ လုၵ်ႈဢွၼ်ႇဢၼ်ၸင်ႇႁႃၵိူတ်ႇလႆႈ 16 ဝၼ်းၼၼ်ႉတႄႉ ဢမ်ႇမီးလွင်ႈမၢတ်ႇၸဵပ်း ဢမ်ႇမီးႁွႆးၸမ်ႉၸဵပ်းသင်လႄႈ ၼႂ်းၵႄႈလွင်ႈလူႉလႅဝ် ၶၢဝ်းတၢင်း 24 ၸူဝ်ႈမူင်း ဢမ်ႇတၢႆသေ လွတ်ႈဢသၢၵ်ႈမႃးလႆႈၼႆၶႃႈဢေႃႈ။ ယၢမ်းလဵဝ် တမ်းၸႂ်တမ်းၶေႃး သူင်ႇဝႆႉတီႈႁူင်းယႃယဝ်ႉ။ ၶေႃႈတွပ်ႇၽၢႆႇမေႃယႃၶဝ်ၵေႃႈ ဢွၵ်ႇမႃးယဝ်ႉ လႆႈႁၼ်ဝႃႈ ၶႅမ်ႉလႅပ်ႈလီ ၵူႈၸိူဝ်ႉၵူႈမဵဝ်း ဝႃႈၸိူင်ႉၼင်ႇၼႆၶႃႈဢေႃႈ။ ဢေႃႈၶႃႈၼေႃႈ ၵိူတ်ႇမႃး ပႆႇတၼ်းလႆႈႁၼ်ၼႃႈပေႃႈမႄႈ ႁႂ်ႈပေႃးမၢတ်ႈပေႃးတွင်းဝႆႉ ၵူၺ်းၵႃႈ သမ်ႉပေႃးလႆႈၽၢတ်ႇယၢၼ်ၵၼ်ၵႂႃႇ ယွၼ်ႉပိူဝ်ႈၽေးလေႃးၵလူင်သေ ဢမ်ႇၸၢင်ႈႁဵတ်းႁိုဝ်လႆႈတႄႉတႄႉၶႃႈၼေႃႈ။ ၵွပ်ႈပိူဝ်ႈၽေးလေႃးၵလူင်ၼႆႉသေ ၵဝ်လႆႈၽၢတ်ႇယၢၼ်မႂ်း မႂ်းလႆႈၽၢတ်ႇယၢၼ်ၵဝ် မႄႈလႆႈၽၢတ်ႇယၢၼ်လုၵ်ႈ လုၵ်ႈလႆႈၽၢတ်ႇယၢၼ်ပေႃႈမႄႈ ၸႃႉၵႂႃႇၸိူဝ်းၼၼ်ႉၼႆ ပဵၼ်ဢၼ်လီၶေႃးၶူမ်လူင်ဝႆႉ ႁင်းၽႂ်ႁင်းမၼ်းတႄႉယူႇၶႃႈဢေႃႈ။ ၶေႃႈၵႂၢမ်းသင်ႇၶႃႇၶဝ်ၸဝ်ႈ တႅမ်ႈဝႆႉဝႃႈ ဝၼ်းၼၼ်ႉတႄႉ ဝူၼ်ႉဝႆႉဝႃႈ ပေႃးတွပ်ႇလိၵ်ႈယဝ်ႉ တေပွၵ်ႈမႃးသူႇၸႂ်လႄႇ ပေႃႈမႄႈပီႈၼွင်ႉဢေႃႈ။ ၵူၺ်းသမ်ႉဢမ်ႇပဵၼ်မႃးၼင်ႇဢၢၼ်းဝႆႉလႄႈ ၶႂၢင်ႉပၼ်လုၵ်ႈသေၵမ်း ၵႂႃႇဢွၼ်တၢင်းယဝ်ႉၼႃႈမႄႈ။ ၶွပ်ႈၸႂ်ယႂ်ႇၼမ်ၼိူဝ် ၵုင်ႇမုၼ်ပေႃႈတင်းမႄႈ ဢၼ်လဵင်ႉလူလုၵ်ႈ ႁႂ်ႈယဵင်ႇငႄႈတေႃႇပေႃးလႆႈယူႇ ၼႂ်းၵႄႈသႃႇသၼႃႇၽႃႈလိူင် ပိူင်လူင်မၼ်းတႄႉ ပဵၼ်ၵျေးၸူးပေႃႈတင်းမႄႈဢေႃႈ။ ၵႂႃႇဢွၼ်တၢင်းယဝ်ႉၶႃႈၼႃႈ။ ၶႂၢင်ႉပၼ်လုၵ်ႈသေၵမ်း ဢၼ်လႆႈတမ်းပႅတ်ႈဝႆႉၵူႈလွင်ႈ လူၺ်ႈတီႈဢမ်ႇတၼ်းလႆႈသူင်ႇသင်ႇၵၼ် ဢမ်ႇထၢင်ႇလႄႈပဵၼ်မႃး ဢွၼ်ႁဝ်းႁႃးၵိုင်ႉၵၢင်ႉလႆႈၽၢတ်ႇယၢၼ်ၵၼ်။ ၶေႃႈၵႂၢမ်းၸိူဝ်းၼႆႉ ၶႃႈႁဝ်းလူယဝ်ႉ တႃႇလၢႆပွၵ်ႈလၢႆၵမ်းၵေႃႈ ပဵၼ်ဢၼ်ၸဵပ်းၵႅၼ်ႇဝႆႉၼႂ်းဢူၵ်း မၢၵ်ႇႁူဝ်ၸႂ်လူင်တႄႉတႄႉဝႃႈဝႃႈယူႇၶႃႈဢေႃႈ။ ၵူၼ်းမိူဝ်ႈၵွၼ်ႇၶဝ်ၵေႃႈ ယၢမ်ႈလၢတ်ႈဝႆႉဝႃႈ ပေႃးသႃႇသၼႃႇၽြႃးပဵၼ်ၸဝ်ႈ ပူၼ်ႉလိူဝ် 2500 မႃးယဝ်ႉၼႆ ဢၼ်ဢမ်ႇယၢမ်ႈႁၼ် တေလႆႈႁၼ်မႃး၊ ဢၼ်ဢမ်ႇယၢမ်ႈငိၼ်း တေလႆႈငိၼ်းမႃး၊ ဢၼ်ဢမ်ႇယၢမ်ႈပဵၼ်မႃးသေပွၵ်ႈၼၼ်ႉၵေႃႈ သမ်ႉတေပဵၼ်မႃး။ ၽေးသၽႃႇဝ တေၶဝ်ႈမႃး၊ ၶိူင်ႈၵွင်ႈၵၢင်ႇမႂ်ႇမႂ်ႇ တေဢွၵ်ႇမႃး၊ တၢင်းပဵၼ်မႂ်ႇမႂ်ႇၵေႃႈ တေပေႃႇပဵၼ်မီးမႃး၊ ပၢင်တိုၵ်း တေပေႃႇပဵၼ်မီးမႃး၊ လွင်ႈဢိုပ်းယၢၵ်ႈၶၢၼ်ၸႂ်ၵေႃႈ တေပေႃႇပဵၼ်မႃး၊ တၢင်းပဵၼ် တေပဵၼ်မႃး။ ၵူၼ်းၼႆႉ ပေႃးႁဵတ်းၵၢၼ်လီ ၸၢင်ႈမေႃပဵၼ်ၽြႃး။ လွင်ႈဢၼ်ၵူၼ်းႁဝ်းလႆႈၸႂ်ၼၼ်ႉ ဢမ်ႇၸၢင်ႈႁဵတ်းႁႂ်ႈၽီၶဝ်ၸွမ်းၸႂ်လႆႈ။ ၵူၼ်းၼႆႉ ၸႂ်ၶႂ်ႈလႆႈၶႂ်ႈပဵၼ်တႄႉ ၼမ်ၼႃႇ ဢၵုသူဝ်ႇ တေႁႅင်းမႃး။ သင်ဝႃႈ ၶူဝ်းၶွင်ၶိုၼ်ႈယႂ်ႇမႃး ၸွမ်းၼင်ႇလွင်ႈၶႂ်ႈလႆႈၶႂ်ႈပဵၼ် ၵူၼ်းႁဝ်းၼၼ်ႉ တေဢူၼ်ႈဢွၼ်ႇမႃး။ လွင်ႈဢၼ်ဢမ်ႇထုၵ်ႇလီႁဵတ်းၵေႃႈ ၵူၼ်းႁဝ်းၶဝ် တေဢွၼ်ၵၼ်ႁဵတ်းႁွတ်ႈလူင်မႃး။ ၽူႈယိင်းၶဝ် ဢူၵ်းလႄႈၼူမ်း တေလဵၵ်ႉမႃး၊ ၽူႈယိင်းၶဝ် တေမိူၼ်ၵူၼ်းၸၢႆးမႃးသေ ၽူႈၸၢႆးၵေႃႈ ၶႂ်ႈမိူၼ်ၽူႈယိင်းမႃး၊ ၽူႈမႄႈဢၼ်ဝႃႈၼၼ်ႉ တေၼမ်မႃး။ ရႁၢၼ်းၶဝ် တေမိူၼ်ၵူၼ်းႁိူၼ်း၊ ဝိႁၢၼ်ၵၢၼ်ၵျွင်းလႄႈ ႁိူၼ်းယေး တေမိူၼ်ၵၼ်မႃး။ လွင်ႈလီလွင်ႈၸႃႉ တေမႃးၸွမ်းၵၼ်၊ ၽေးၵေႃႈ တေမႃးဝႆး တေပဵၼ်ဝႆး။ ၶူဝ်းၶွင်ၵေႃႈ ၵႃႈမၼ်း တေၶိုၼ်ႈမႃး တေၵႃႈမႃး။ လုၵ်ႈလၢင်းၵေႃႈ မေႃၶႃႈႁႅမ်ပေႃႈမႄႈ၊ လုၵ်ႈလၢင်းၵေႃႈ မေႃၼႄး မေႃသႄႉ မေႃလႃႇ ပေႃႈမႄႈၸဝ်ႈၵဝ်ႇၶိုၼ်း။ မႄႈၵေႃႈ ႁဵတ်းႁႂ်ႈလုၵ်ႈၸၢႆးပဵၼ်ၽူဝ်ၶိုၼ်း၊ ပေႃႈၵေႃႈ ႁဵတ်းႁႂ်ႈလုၵ်ႈယိင်း ၸၢင်ႈဢဝ်ပဵၼ်မေးၼၢင်းၶိုၼ်း။ ပေႃးထိုင်ၶၢဝ်းယၢမ်းၼၼ်ႉမႃး ၵူၼ်းမီးၼမ်ႉၵတ်ႉ ၵူၼ်းမီးသၽေႃးလီ ၵူၼ်းမီးပိင်ႇၺႃႇပႃႇရမီႇၶဝ် တေမေႃဢိမ်ႇၸၢၼ်ႈမႃး။ ၸွမ်းၼင်ႇၽိင်ႈတိုၼ်းပဵၼ် ဢၼ်ပဵၼ်မႃးၼၼ်ႉ ၶဝ်တေမေႃၵူဝ်မႃး။ ထႅင်ႈၽၢႆႇၼိုင်ႈ ၵူၼ်းထၢၼ်ႈသုင် ၵူၼ်းလီၵူၼ်းမျၢတ်ႈၶဝ် တေပေႃႇမႃး။ ၵူၼ်းဢမ်ႇႁူႉၸၵ်းလွင်ႈလီၶဝ် တေပူၼ်ႉၵႂႃႇမိူင်းငရၢႆး။ ၸိူဝ်းႁူႉၸၵ်းလွင်ႈလီလီၶဝ်ၼၼ်ႉ တေဢွၼ်ၵၼ်ႁဵတ်းသၢင်ႈလီၵႂႃႇ။ ၵၢပ်ႈဢၼ်ၵူၼ်းထၢၼ်ႈသုင်ၶဝ် ၸၢင်ႈဢွၵ်ႇမႃးလႆႈ ပေႃးႁဵတ်းၸွမ်းမၢႆမီႈ တေလႆႈလွင်ႈၽဵင်ႇပဵင်း၊ ႁဵတ်းလွင်ႈႁၢႆႉ တေလႆႈၶိုၼ်းလွင်ႈႁၢႆႉ၊ ၵေႃႉႁဵတ်းလီၼၼ်ႉ တေၵၢင်းလွတ်ႈတၢင်းၶီ တေလႆႈလွင်ႈလီမႃး။